ဢေႃႈၶႃႈ မႂ်ႇသုင်ထႅင်ႈဝၼ်းၼိုင်ႈၼႆၶႃႈၼေႃႈ။ မိူဝ်ႈၼႆႉၵေႃႈ တေဢွၼ်ၶူဝ်ၶေႃႈမႃးတူၺ်း ၽေးသၽႃႇဝ ၼႂ်းမိူင်းၵျႃႇပၢၼ်ႇၼႆၶႃႈၼႃႇ။ ၼႆႉၶႃႈ လီၵူဝ်ၼႃႇၼႆၶႃႈၼေႃႈ ပီႈလူဝ်ႇလူး။ ဝႃႈပဵၼ်တၢင်းၶႃႈ ၶႂ်ႈပဵၼ်လဵၵ်းပဵၼ်ဢုတ်ႇၶႃႈၼေႃႈ။ ပေႃးဝႃႈမၼ်းလႆမႃးၼႆၶႃႈၼႃႇ မၼ်းထွင်ႇမၼ်းလူဝ်ႇၵႂႃႇပႃးမူတ်းၶႃႈၼေႃႈ။ ၵႃႈၶႃႈ ၵႃႈၶႂ်ႈလမ်းယႂ်ႇၶႃႈၼေႃႈ။ ပေႃးတၼ်းတၼ်းၼႆႉတႄႉ မၼ်းဢဝ်ၵႂႃႇမူတ်းၶႃႈ ၼမ်ႉၼႆႉၼေႃႈ။ တူၺ်းၶႃႈလူး ဢဝ်ၼမ်ႉမႃးၸၢၵ်ႇ ၵႄႈဝူၺ်းၵႄႈလွႆၼႆႉၶႃႈၼႃႇ။ လူဢဝ်ၶႃႈ တင်းႁိူၼ်းတင်းယေး ဢဝ်ၶႂ်ႈၵႂႃႇတင်းဝဵင်းၶႃႈၼၼ်ႉၼႃႇ။ လူ ၾႆးၾႃႉၵေႃႈသွတ်ႉ ၾႆးၾႃႉၵေႃႈလပ်း တိုဝ်ႉလူး ၶူဝ်ၶိုၵ်ႉၶူဝ်ၶႅမ်ႉ တိုဝ်ႉလူး ႁိူၼ်းတႅဝ်းတႅဝ်းဝႃး တေမီးၵႃႈၶၼ်သင်ၶႃႈၼၼ်ႉ တိုဝ်ႉလူး ၵုမ်းမႃး လူ တူၺ်းၶႃႈလူး လီၵူဝ်လီၵၢၵ်ႇတႄႉၶႃႈၼႃႇ။ ၼိုင်ႈဝၢၼ်ႈမိူင်းၶိုၼ်ႈယႂ်ႇၶႃႈၼေႃႈ။ ၽေးၵူႈၸိူဝ်ႉၵူႈလွင်ႈၵေႃႈ ယႂ်ႇၸွမ်းၼႆၶႃႈၼႃႇ။ တူၺ်းၶႃႈလူး လူဝ်ႇလီၵူဝ်လီၵၢၵ်ႇၶႃႈၼႃႇ။ မိူၼ်ၼင်ႇမိူင်းၵျႃႇပၢၼ်ႇၼႆႉ ႁႂ်ႈယူႇၼႂ်းၵၢင်ပၢင်ႇလႆႇၶႃႈၼႃႇ။ ပၢင်ႇလႆႇလွမ်ႉႁွပ်ႈၵူႈၽၢႆႇၵူႈတၢင်းၼႆၶႃႈၼႃႇ။ ၼမ်ႉၼႂ်းလိၼ်ၼႆႉၵေႃႈ မၼ်း ယိင်ႈဝႆႉတႃႇသေႇၼႆၶႃႈၼႃႇၼေႃႈ။ ႁဵတ်းႁႂ်ႈလိၼ်ၵူၼ်ႈလိၼ်ပင်းငၢႆႈ ဢိင်သၼ်ႇငၢႆႈတီႈၼႆႈၶႃႈၼႃႇ။ ၽေးဢိင်သၼ်ႇၵေႃႈ ၼိုင်ႈဝၼ်းပဵၼ်ႁူးလၢႆပွၵ်ႈၶႃႈၼေႃႈ။ ယဝ်ႉၵေႃႈ ၽေးၼမ်ႉလူၵ်ႈၼမ်ႉၼွင်းၼႆႉၵေႃႈ မီးၵူႈပီၼႆၶႃႈၼႃႇ။ ၼႆၶႃႈ ဝၢၼ်ႈမိူင်းၶိုၼ်ႈယႂ်ႇၵူၺ်းၼႃႇ ဢမ်ႇလိူဝ်လႆႈသၽႃႇဝၼႆၶႃႈၼႃႇ။ သၽႃႇဝၶႃႈ ၸွမ်းယႃႈၸွမ်းတဝ်ႈၶႃႈၼေႃႈ။ ဢမ်ႇလႆႈယူႇၶတ်းၶတ်းယဵၼ်ယဵၼ်ၶႃႈၼေႃႈ။ ၵေႃႈၼႆၵေႃႈ လႆႈဝႃႈ မိူင်းပီႈၼွင်ႉၵျႃႇပၢၼ်ႇႁဝ်းၼႆၶႃႈၼႃႇ ၵေႃႈ ႁၼ်ထိုင်ယူႇၶႃႈၼေႃႈ။ တေလူး ဢဝ်လႃႇ ႁိူၼ်းပဵၼ်လင်ပဵၼ်လင်ၶႃႈၼႃႇ တေလူး လူၺ်ႈ ၼႃႇ ၽေးသၽႃႇဝၼႆႉၼေႃႈ မီးသင်ႁၢမ်ႈလႆႈတီႈၶႃႈၼေႃႈ။ တေ ၼမ်ႉၵေႃႈ လူႉၵႃႈလႂ်ၵေႃႈ တေမႃးၵမ်ႈႁူဝ်ၶႃႈၼႃႇ။ ၵေႃႈ ဢၼ်ၼႆႉၵေႃႈ ဢဝ်ၽေးသၽႃႇဝ မိူင်းၵျႃႇပၢၼ်ႇ မႃးၽၢၵ်ႇတွၼ်ႈ ပၼ်တႆးၵေႃႉတႆးသဵဝ်ႇၶဝ်ၶႃႈ ဝၼ်းမိူဝ်ႈၼႆႉၼႆၶႃႈၼႃႇ။ သင်ဝႃႈ လႆႈၸႂ်ထုၵ်ႇၸႂ်ၼႆၵေႃႈ ၽၢၵ်ႇၵူတ်းလၢႆႉ ၵူတ်းသျႄး ထႅင်ႈၶႃႈၼေႃႈ။